ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ယွၼ်းတွင်ႈတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ဢမ်ႇပႆႇလႆႈတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉၼႆႉၶႃႈၼေႃႈ တိတ်းတၢမ်းပၼ်တီႈ ယူႇထုပ်ႉၶျႅၼ်ႇၼႄႇၼႆႉၶႃႈၼေႃႈ SKL ၼႆႉၵေႃႈ တိတ်းတၢမ်းၼႆႉၶႃႈၼေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး လွင်ႈသွၼ်လိၵ်ႈထႆးၼႆႉၶႃႈၼေႃႈ ဢမ်ႇလႆႈႁဵတ်းမႃးၵေႃႈႁိုင်ယဝ်ႉၼႆႉၶႃႈၼေႃႈ ဢၼ်တေႃႇမိူဝ်ႈပူၼ်ႉမႃးၼၼ်ႉၼႆႉၶႃႈၼေႃႈ။ ၶႃႈ ပေႃးၶႃႈမီးၶၢဝ်းယၢမ်းတၼ်းၼႆၵေႃႈ တေဢဝ်ၶိုၼ်ႈမႃးပၼ်ယူႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵၢၼ်ၼမ်ဢိတ်းဢီႈၼႆႉၶႃႈၼေႃႈ ဢမ်ႇပႆႇလႆႈတေႃႇၶလိပ်ႉမၼ်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ပေႃးၶၢဝ်းတၼ်းၼႆၵေႃႈ တေၶတ်းၸႂ်သေ ဢဝ်မႃးၶိုၼ်ႈမႂ်ႇပၼ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးလိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ တွၼ်ႈသရႃႇ ဢၢႆးမႆႉမူၼ်ႉၼႆႉၶႃႈၼေႃႈ။ ပဵၼ်ဢၢႆးမႆႉမူၼ်ႉ တူဝ်ၼႆႉၶႃႈၼေႃႈ။ တေပဵၼ်ဢၢႆးမႆႉမူၼ်ႉတူဝ်ၼႆႉၶႃႈၼေႃႈ။ ဢၢႆးမႆႉမူၼ်ႉၼႆႉ တေမီးယူႇ တူဝ်ဢၼ်ၸႂ်ႉၸွမ်းမၼ်း တေမီးယူႇ 20 တူဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတေမီးသင်လၢႆလၢႆၼႆႉ ႁဝ်းၶႃႈၵေႃႈ မႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ တူဝ်ဢၼ်ၵႆႉၸႂ်ႉၸွမ်း ဢၢႆးမႆႉမူၼ်ႉၼႆႉၶႃႈၼေႃႈ။ ပေႃးထႅင်ႈၶလိပ်ႉတေမႃးၵေႃႈ တေမီး ဢၢႆးမႆႉမရၢႆးၼႆႉၶႃႈၼေႃႈ။ တေမီးဢၢႆးမႆႉမရၢႆးထႅင်ႈတူဝ်ၼိုင်ႈၼႆႉၶႃႈၼေႃႈ။ ဢၢႆးမႆႉမူၼ်ႉၼႆႉ တေမီးယူႇ တူဝ်ဢၼ်ၸႂ်ႉၸွမ်းၵၼ်မၼ်း တေမီးယူႇ 20 တူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆႉ တေမီးဝႃႈ ယႂ်ႇၼႆႉၶႃႈၼေႃႈ။ ယႂ်ႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၽူႈယႂ်ႇၼႆႉၶႃႈၼေႃႈ။ တီႈၼႆႈၼႆႉ ၽူႈယႂ်ႇ ၽူႈယႂ်ႇဝၢၼ်ႈၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၽူႈယႂ်ႇဝၢၼ်ႈ ၽူႈယႂ်ႇဢီႈသင်ၵေႃႈယဝ်ႉၼႆႉၶႃႈၼေႃႈ။ ၽူႈယႂ်ႇၼႆႉၶႃႈၼေႃႈ။ တေပဵၼ် တီႈၼႆႈၶႃႈၼေႃႈ။ ယႂ်ႇၼႆႉ တေမီးၸႂ်ႉဢၢႆးမႆႉမူၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ယေႃးယိင်ၼႆႉ သႂ်ႇႁေႃႁိပ်ႇတၢင်းၼႃႈမၼ်းပႃးၼႆႉၶႃႈၼေႃႈ။ ဢၼ်ၼႆႉ ယႂ်ႇ ၽူႈယႂ်ႇၼႆႉၶႃႈၼေႃႈ။ တေၸႂ်ႉပႃးတူဝ်ၼႆႉ ပေႃးဝႃႈႁဝ်းၶႃႈယႂ်ႇဢီႈသင် ယႂ်ႇတင်းလၢႆၼႆႉၵေႃႈ တေၸႂ်ႉဢၢႆးမႆႉမူၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ယေႃးယိင်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်တူဝ်သဵင်တႅမ်ႈ ဢွၵ်ႇမႃးပဵၼ်သဵင်ၵၢင်လႄႈ လႆႈသႂ်ႇႁေႃႁိပ်ႇတၢင်းၼႃႈမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသွင်ၼႆႉၶႃႈၼေႃႈ။ ၶေႃႈထီႉသွင်ၼႆႉၵေႃႈ တေပဵၼ် မႂ်ႇၼႆႉၶႃႈၼေႃႈ။ မႂ်ႇၼႆႉၶႃႈ ပေႃးဝႃႈၶွင်မႂ်ႇတင်းသဵင်ႈၼႆႉၶႃႈၼေႃႈ ပီမႂ်ႇ ဢမ်ႇဝႃႈၶူဝ်းမႂ်ႇ လဵင်းမႂ်ႇ ၸိူဝ်းၼႆႉၶႃႈၼေႃႈ ၵေႃႈတေပဵၼ် မႂ်ႇၼႆႉၶႃႈၼေႃႈ။ မေႃ ႁေႃ ဢၢႆးမႆႉမူၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ႁေႃၼႆႉၶႃႈၼေႃႈ ႁေႃႁိပ်ႇၼႆႉၶႃႈၼေႃႈ မေႃမႃႉ မႂ်ႇၼႆႉၶႃႈ မႆႉဢဵၵ်ႇ မႆၼႆႉၶႃႈၼေႃႈ။ ပေႃးဝႃႈသႂ်ႇမႆႉဢဵၵ်ႇတၢင်းၼိူဝ်ၵေႃႈ တေပဵၼ်မႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပီမႂ်ႇ ဝႃႈၸိူင်ႉၼႆၼႆႉၶႃႈၼေႃႈ။ ပီမႂ်ႇၼႆႉၶႃႈၼေႃႈ။ ပိူၼ်ႈတႅမ်ႈၸိူင်ႉၼႆၼႆႉၶႃႈၼေႃႈ။ ၸႂ်ႉဢၢႆးမႆႉမူၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ၶေႃႈထီႉသၢမ်ၼႆႉၶႃႈၼေႃႈ။ တေမီးဝႃႈ ႁႂ်ႈၼႆႉၶႃႈၼေႃႈ။ ႁႂ်ႈၼႆႉ မိူၼ်ၸိူင်ႉၼင်ႇဝႃႈ ပၼ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁႂ်ႈၶွင်ၵိၼ်ၼႆႉၶႃႈၼေႃႈ။ ႁႂ်ႈၶႃႈၶၼူမ် ႁႂ်ႈငိုၼ်း ႁႂ်ႈထွင်းၼႆႉၶႃႈၼေႃႈ။ ႁႂ်ႈၶုၼ်ၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ်ႁႂ်ႈၶုၼ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ပၼ်သူၼႆႉၶႃႈၼေႃႈ။ ႁႂ်ႈသူ ပၼ်သူၼႆႉၶႃႈၼေႃႈ။ ႁႂ်ႈၼႆႉၶႃႈၼေႃႈ။ ပေႃးဝႃႈၵႂၢမ်းတႆးႁဝ်းၶႃႈ တေပဵၼ်ႁႂ်ႈၼႆႉၶႃႈၼေႃႈ။ ႁႂ်ႈသူ ပၼ်သူၼႆႉၶႃႈၼေႃႈ။ ပေႃးပဵၼ် လိၵ်ႈထႆးၼႆႉ မၼ်းၵေႃႈတေဝႃႈ ႁႂ်ႈၼႆႉၶႃႈၼေႃႈ။ ႁႂ်ႈၶုၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈတေတႅမ်ႈႁႂ်ႈၼႆႉ ပၼ်ၼႆႉ ပၼ်သင်ၵေႃႈယဝ်ႉၼႆႉၶႃႈၼေႃႈ။ ၶဝ်ၸိုဝ်ႈဝႃႈ ႁဝ်းဢဝ်တီႈၶွင်ႁဝ်းသေ ပၼ်ပိူၼ်ႈၼႆႉၶႃႈၼေႃႈ။ ပၼ်သိင်ႇၶွင် ပၼ်တၢင်းႁူႉတၢင်းႁၼ်ၵေႃႈယဝ်ႉၼႆႉၶႃႈၼေႃႈ။ ပိူၼ်ႈတေဝႃႈ ႁႂ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၸႂ်ႉပဵၼ် ဢၢႆးမႆႉမူၼ်ႉၼႆႉၶႃႈၼေႃႈ။ မီးယူႇသၢမ်တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ၸႂ်ႉၵပ်းႁေႃႁိပ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ယႂ်ႇ ယဝ်ႉၵေႃႈ မႂ်ႇ ယဝ်ႉၵေႃႈ ႁေႃႁိပ်ႇၼႆႉၼႆႉၶႃႈၼေႃႈ။ ႁႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၸႂ်ႉၸွမ်း ၽေႃးသမ်ႇၽဝ်းၼႆႉၶႃႈၼေႃႈ။ ၽေႃးသမ်ႇၽဝ်းၼႆႉၶႃႈၼေႃႈ။ ဢၢႆးမႆႉမူၼ်ႉ ၵပ်း ၽေႃးသမ်ႇၽဝ်းၼႆႉၶႃႈၼေႃႈ။ ၵေႃႈ မႆႉထူဝ်း ၽႆႉၼႆႉၶႃႈၼေႃႈ။ သၽႆႉၼႆႉၶႃႈၼေႃႈ။ ဢၼ်ၼႆႉတေႁွင်ႉဝႃႈ သၽႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလိုမ်းလၢတ်ႈၼႆႉၶႃႈၼေႃႈ။ ဢၢႆးမႆႉမူၼ်ႉၼႆႉၶႃႈၼေႃႈ။ ၸႂ်ႈၶႃႈ သၽႆႉ ဢၼ်ၼႆႉၵေႃႈ တေပဵၼ် ၵႂၢမ်းတႆးႁဝ်းၶႃႈ တေပဵၼ် လုၵ်ႈပႂ်ႉၼႆႉၶႃႈၼေႃႈ။ လုၵ်ႈပႂ်ႉၼႆႉၶႃႈ သၽႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီး တူဝ်ထီႉသီႇၼႆႉၶႃႈ ပဵၼ်သၽႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈတူဝ်ထီႉႁႃႈၼႆႉၶႃႈၼေႃႈ။ ပေႃးဝႃႈတီႈတႄႉ ဢၢႆးမႆႉမူၼ်ႉၼႆႉၼႆႉၶႃႈၼေႃႈ တေပဵၼ် ပေႃးပဵၼ်လိၵ်ႈတႆးႁဝ်းၶႃႈၼၼ်ႉၶႃႈၼေႃႈ မၼ်းတေပဵၼ်ၵၢႆႇၶိုၼ်းၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ တေပဵၼ် ၽေႃးသမ်ႇၽဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၽႃႉၵၢႆႇၶိုၼ်းၼႆၶႃႈၼေႃႈ တႄႇဢၢႆႈမႆႉမူၼ်ႉၼႆႉ တေပဵၼ်ၵၢႆႇၶိုၼ်းၼႆၶႃႈၼေႃႈ။ ၽႃႉၵၢႆႇၶိုၼ်း ၽေႃးၼႆႉ မၼ်းပဵၼ်ၽေႃး ပဵၼ်သဵင်တမ်ႇၼႆၶႃႈၼေႃႈ ပဵၼ်သဵင်ပႃးတီႈသဵင်ၸမ်ႈၼႃႈၼၼ်ႉၶႃႈၼေႃႈ။ မၼ်းဢမ်ႇၸႂ်ႈၽေႃးၼႆၶႃႈၼေႃႈ မၼ်းတေပဵၼ်ၽေႃးၼႆႉ မၼ်းပႃးသဵင်ၸမ်ႈၼႃႈၶႃႈၼေႃႈ။ ၽေႃးဢၢႆႈၽႆးၼႆၶႃႈၼေႃႈ ယဝ်ႉၵေႃႈသႂ်ႇမႆႉထူဝ်း တေပဵၼ်ၽႆႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းဢွၵ်ႇသဵင်ဝႃႈ သၽႆႉၼႆၶႃႈၼေႃႈ။ သၽႆႉၼႆႉၵေႃႈ တေပဵၼ်လုၵ်ႈပႂ်ႉၼႆၶႃႈၼေႃႈ။ လုၵ်ႈသၽႆႉၼႆႉၵေႃႈ တေပဵၼ်လုၵ်ႈပႂ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈပဵၼ် ဢၢႆႈမႆႉမူၼ်ႉၼႆၶႃႈၼေႃႈ ယဝ်ႉၵေႃႈ ဢၢႆႈမႆႉမရႆးၼႆၶႃႈၼေႃႈ ပေႃးဝႃႈပဵၼ်လိၵ်ႈတႆးႁဝ်းၶႃႈ မၼ်းတေမိူၼ်ၵၢႆႇၶိုၼ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီး သၽႆႉ ယဝ်ႉတေမီးထႅင်ႈတူဝ်ထီႉႁႃႈ ၶျႆႉၼႆၶႃႈၼေႃႈ။ ၸႂ်ႉၵပ်း ၶျေႃးၶျၢင်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶျႆႉၼႆၶႃႈၼေႃႈ။ ၶျႆႉၵေႃႈ ပွင်ႇဝႃႈ ၸႂ်ႉၼႆၶႃႈၼေႃႈ။ ပေႃးဝႃႈၵဵဝ်ႇၵပ်းလူၺ်ႈလွင်ႈၸႂ်ႉၼႆၶႃႈၼေႃႈ ၸႂ်ႉႁဵတ်းၵၢၼ် ဢမ်ႇဝႃႈၸႂ်ႉ ဢဝ်မႃးၸႂ်ႉငၢၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵႂၢႆးၼႆႉ ပိူၼ်ႈဢဝ်ဝႆႉၸႂ်ႉဢီႈသင်ၼႆၶႃႈၼေႃႈ ဢဝ်ဝႆႉထႆၼႃးၼႆၶႃႈၼေႃႈ။ ၵႂၢႆး ဢဝ်ဝႆႉၸႂ်ႉထႆၼႃးၼႆၶႃႈ။ ၵႂၢႆးၼႆႉ ပိူၼ်ႈဝႆႉၸႂ်ႉထႆၼႃးၼႆ ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉ ဝူဝ်းလေႃႉဝႆႉႁဵတ်းသင်ၼႆၵေႃႈ ဝူဝ်းလေႃႉၵေႃႈ တေဝႆႉတၢင်ႇၶွင်ၼႆၶႃႈၼေႃႈ။ ၸႂ်ႉၶူၼ်ၶွင်ၼႆၶႃႈၼေႃႈ။ ၸႂ်ႉၼႆႉ ပဵၼ်ၵၢၼ်ၸႂ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶျေႃးဢၢႆႈၶျႆႉၼႆၶႃႈၼေႃႈ မႆႉဢဵၵ်ႇၶျႆႉၼႆၶႃႈၼေႃႈ။ ၵေႃႈၶျႆႉၼႆၶႃႈၼေႃႈ။ ပေႃးဝႃႈၵၢၼ်ၸႂ်ႉတင်းသဵင်ႈၼႆႉၵေႃႈ တေဢမ်ႇၸႂ်ႉပဵၼ် ဢၢႆႈမႆႉမရႆးၼႆၶႃႈၼေႃႈ။ တေၸႂ်ႉပဵၼ် ဢၢႆႈမႆႉမူၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ ၶျႆႉၶရွင်ႉၶေႃးၼႆၶႃႈၼေႃႈ။ ၶျႆႉၶရွင်ႉၶေႃးၼႆၶႃႈၼေႃႈ။ ပေႃးဝႃႈၵႂၢမ်းတႆးႁဝ်းၵေႃႈ တေပွင်ႇဝႃႈ ၸႂ်ႉၵွင်ႉၶေႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉတီႈပဵၼ်တူဝ်ၼဵၼ်ႉ ၸႂ်ႉတီႈ ဢၢႆႈမႆႉမူၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ၼႆႉ ၶႃႈႁဝ်းလိုမ်းတႅမ်ႈပႃး တီႈပွင်ႇၵႂၢမ်းတႆးမၼ်းၼႆၶႃႈၼေႃႈ။ တီႈၼႆႈၼႆႉ ၽေႃႈဢၢႆႈၽႆၼႆၶႃႈၼေႃႈ။ ၽေႃႈဢၢႆႈၽႆၼႆၶႃႈၼေႃႈ။ ဢၢႆႈမႆႉမူၼ်ႉၼႆႉ ၽေႃႈဢၢႆႈၽႆၼႆၶႃႈၼေႃႈ။ မႆႉဢဵၵ်ႇၽႆႇၼႆၶႃႈၼေႃႈ။ ၽႆႇရဵၼ်ႇၼႆၶႃႈၼေႃႈ။ ၽႆႇရဵၼ်ႇ ၽႆႇရဵၼ်ႇ ဢၼ်ၼႆႉ ၶႃႈႁဝ်းတေလႆႈဢဝ် ရ တႅမ်ႈၼႆၶႃႈၼေႃႈ။ ရ ၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် ရ ဝႃႈပဵၼ် ရ ၼႆၵေႃႈ မၼ်းၵေႃႈတေပဵၼ် ရဵၼ်ႇ ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေတႅမ်ႈ ရဵၼ်ႇ ၼႆၶႃႈၼေႃႈ။ တေပဵၼ်တူဝ်ၼႆႉ ၼႆၶႃႈၼေႃႈ။ တႅမ်ႈပဵၼ်ၽႃႇသႃႇဢင်းၵိတ်ႉၼႆၶႃႈ။ ဢဝ်လိၵ်ႈတႆးၼႆၶႃႈၼေႃႈ။ ရဵၼ်ႇၼႆၶႃႈၼေႃႈ။ ရဵၼ်ႇ ၽႆႇရဵၼ်ႇၼႆၶႃႈၼေႃႈ။ ပေႃးဝႃႈၽႆႇရဵၼ်ႇၼႆ ၵႂၢမ်းတႆးႁဝ်းၶႃႈၼၼ်ႉ မၼ်းတေပွင်ႇဝႃႈ ၵႆႉႁဵၼ်းၵႆႉသွၼ်ၼႆၶႃႈၼေႃႈ။ ၵႆႉႁဵၼ်းၵႆႉသွၼ် မိူၼ်ၸိူင်ႉဝႃႈ ၵူၼ်းၵႆႉဢၢၼ်ႇလိၵ်ႈၼႆၶႃႈၼေႃႈ။ ၽႆႇရဵၼ်ႇ ၽႆႇရု ၽႆႇရဵၼ်ႇ ၽႆႇၾၼ်ၼႆၶႃႈၼေႃႈ။ ၽႆႇၾၼ် ၸိူင်ႉၼႆၶႃႈၼေႃႈ။ ပဵၼ်ၵူၼ်း ၶျၢင်ႉၾၼ်ၼႆၶႃႈၼေႃႈ။ ၾၼ်ယႂ်ႇ မိူၼ်ၸိူင်ႉဝႃႈ ၵူၼ်းၾၼ်ယႂ်ႇ ၾၼ်ယႂ်ႇၼႆႉ တင်ႈ ၸိူင်ႉၼႆ တင်ႈဝူၼ်ႉယႂ်ႇဝႆႉ ၸိူင်ႉၼႆ ၽႅၼ်ၵၢၼ်ယႂ်ႇ ၸိူင်ႉၼႆၶႃႈၼေႃႈ။ ၽႆႇရဵၼ်ႇ ၽႆႇၾၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈ ယိင်ႈဢၢၼ်းသေလွင်ႈလွင်ႈၼႆၶႃႈၼေႃႈ။ ၾၼ်ဝႆႉၼႆၶႃႈၼေႃႈ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၽႆႇရဵၼ်ႇ တီႈၼႆႈၵေႃႈ တေဝႃႈပဵၼ်ၵူၼ်းၵႆႉၶူၼ်ႉသေႃႉႁႃ ၵႆႉလဵၼ်းၼႆၶႃႈၼေႃႈ။ ၵႆႉႁဵၼ်းၵႆႉသွၼ်ၼႆၶႃႈၼေႃႈ။ ၽႆႇရဵၼ်ႇၼႆၶႃႈၼေႃႈ။ မၼ်းၵေႃႈတေတႅမ်ႈပဵၼ် ၵႆႉႁဵၼ်းၵႆႉသွၼ်ၼႆၶႃႈၼေႃႈ။ တေတႅမ်ႈတီႈၼႆႈၼႆၶႃႈၼေႃႈ။ ၸင်ႇလႆႈ ၵႆႉႁဵၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ႁဵၼ်း ၵႆႉသွၼ်ၼႆၶႃႈၼေႃႈ။ သ ႁွႆႈ လႄႈၵေႃႈ သွၼ်ၼႆၶႃႈၼေႃႈ။ ၽႆႇရဵၼ်ႇ ၵႆႉႁဵၼ်းၵႆႉသွၼ်ၼႆၶႃႈ။ ပေႃးဝႃႈတီႈၼႆႈၵေႃႈ တေၸႂ်ႉ ဢၢႆႈမႆႉမူၼ်ႉၼႆၶႃႈၼေႃႈ။ ၽႆႇရဵၼ်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈၶေႃႈထီႉၸဵတ်းၼႆၶႃႈၼေႃႈ။ တေပဵၼ်ၸႂ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵဵဝ်ႇၵပ်းၸႂ်တင်းသဵင်ႈၼႆႉၼႆၶႃႈၼေႃႈ။ တေၸႂ်ႉပဵၼ် ဢၢႆႈမႆႉမူၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸေႃးၸၢၼ်းၼႆၶႃႈၼေႃႈ။ ၸေႃးဢၢႆႈၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၸေႃးဢၢႆႈၸႂ်ၼႆၶႃႈ။ မိူၼ်ၼင်ႇ ၼမ်ႉၸႂ်ၼႆၵေႃႈ ၼမ်ႉၸႂ်ၼႆၵေႃႈ တေတႅမ်ႈ ၼေႃႇဢမ်ႇၼမ်ႇ မႆႉထူဝ်းၼမ်ႉ ယဝ်ႉၵေႃႈ ၸေႃးဢၢႆႈၸႂ်ၼႆၶႃႈၼေႃႈ။ ၼမ်ႉၸႂ်ၼႆၶႃႈၼေႃႈ။ ၼမ်ႉၸႂ် ဢမ်ႇဝႃႈ ႁူဝ်ၸႂ် ဢမ်ႇဝႃႈၼႆၶႃႈၼေႃႈ။ ၸိတ်ႉၸႂ် ၸႂ်ဢမ်ႇလီ ၸိူင်ႉၼႆၶႃႈၼေႃႈ။ ၸႂ်မႆႈလီၼႆၶႃႈၼေႃႈ။ ၸႂ်လီၼႆၵေႃႈ တေၸႂ်ႉပဵၼ် ၸေႃးဢၢႆႈၸႂ်ၼႆႉ တေၸႂ်ႉ ဢၢႆႈမႆႉမူၼ်ႉၼႆၶႃႈၼေႃႈ။ ဢမ်ႇၸႂ်ႉ ဢဝ် ဢၢႆႈမႆႉမႃးရၢႆးမႃးၸႂ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၼမ်ႉၸႂ်ၼႆႉ ၸႂ်ၼႆႉ ပေႃးပဵၼ်ၵႂၢမ်းထႆးၼႆႉ ပိူၼ်ႈတေႁွင်ႉၸႂ်ၼႆၶႃႈၼေႃႈ။ ပေႃးဝႃႈၵႂၢမ်းတႆးႁဝ်းၶႃႈ တေဝႃႈၼမ်ႉၸႂ်ၼႆၶႃႈၼေႃႈ။ မၼ်းတေၵၢႆႇၶိုၼ်းႁႂ်ႈၵၢင်ႈၵဵင်းၸႂ်ၼႆၶႃႈ မိူၼ်ၵၼ်ၼႆၶႃႈၼေႃႈ။ သဵင်မၼ်း ပေႃးဝႃႈႁဝ်းၶႃႈတေလၢတ်ႈၵႂၢမ်းတႆး ၵႂၢမ်းထႆးႁႂ်ႈမၼ်းၽဵၼ်ႈၽဵၼ်ႈၼႆၶႃႈၼေႃႈ ႁဝ်းၵေႃႈတေလႆႈတႅမ်ႈဝႃႈ ၼမ်ႉၸႂ်ၼႆၶႃႈ ၼမ်ႉၸႂ်ၼႆၶႃႈၼေႃႈ ၸႂ်ၼႆၶႃႈ ဢမ်ႇၸႂ်ႈၼမ်ႉၸႂ်ၼႆၶႃႈၼေႃႈ။ ပေႃးဝႃႈလၢတ်ႈတေႃႇၵူၼ်းတႆးႁဝ်းၼင်ႇၵၼ်ၵေႃႈ ၸႂ်ႉၼမ်ႉၸႂ်ၼႆၶႃႈၼေႃႈ ၼမ်ႉၸႂ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးႁဝ်းၶႃႈၵႂႃႇတႅမ်ႈႁႂ်ႈမၼ်းမိူၼ်ၵၼ်ၼႆၵေႃႈ တေဢွၵ်ႇသဵင်မိူၼ်ၵၼ်ၼႆၵေႃႈ ပေႃးႁဝ်းၶႃႈတေၵႂႃႇလၢတ်ႈၵႂၢမ်းထႆးၼႆ မၼ်းတေဢမ်ႇပေႃးပီႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈၶႃႈႁဝ်းၼႆႉၵေႃႈ လႆႈပီႇၼႃႇဢႃႇလႃႇ လႆႈမႃးလၢတ်ႈၼႆ ဢမ်ႇၸႂ်ႈၼႆၶႃႈၼေႃႈ။ လၢတ်ႈၼႄလၢႆးတႅမ်ႈလၢႆးၸႂ်ႉမၼ်းၵူၺ်းၼႆၶႃႈ။ ၶႃႈႁဝ်းၵေႃႈပဵၼ်တႆးထူဝ်ႇၼဝ်ႈ ဢၢႆႈထူဝ်ႇၼဝ်ႈ ဢမ်ႇႁၢႆၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးထႅင်ႈ တူဝ်ထီႉပႅတ်ႇၼႆၶႃႈၼေႃႈ သႂ်ႇၼႆၶႃႈၼေႃႈ သႂ်ႇၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေဢဝ်ၶွင်သေ သႂ်ႇတီႈလႂ်တီႈလႂ်ၼၼ်ႉၼႆၶႃႈၼေႃႈ တေမီးဝႃႈသႂ်ႇၼႆၶႃႈၼေႃႈ။ သေႃးဢၢႆႈသႂ် မႆႉဢဵၵ်ႇသႂ်ႇၼႆၶႃႈၼေႃႈ သႂ်ႇၼႆၶႃႈၼေႃႈ သႂ်ႇႁေႃႇသႂ်ႇထူင်ၼႆၶႃႈၼေႃႈ သႂ်ႇႁေႃႇသႂ်ႇထူင်ၼႆၶႃႈၼေႃႈ။ မႆႉတွင်ႉသႂ်ႇ သႂ်ႇထူၺ်ႈသႂ်ႇၸၢၼ်းၼႆႉ ဢဝ်သႂ်ႇၵွၵ်းသႂ်ႇမေႃႈသႂ်ႇသင်ၵေႃႈယဝ်ႉၼႆၶႃႈၼေႃႈ။ ၵဵဝ်ႇၵပ်းဢဝ်ၶွင်သႂ်ႇၼႂ်းသေဢၼ်ဢၼ်ၼႆႉၵေႃႈတေၸႂ်ႉတီႈ သေႃသိူဝ်ၼႆၶႃႈၼေႃႈ သေႃသိူဝ် ယဝ်ႉၵေႃႈ မႆႉ ဢၢႆႈမႆႉမူၼ်ႉၼႆႉၼႆၶႃႈၼေႃႈ သႂ်ၼႆၶႃႈၼေႃႈ သေႃဢၢႆႈသႂ်ၼႆၶႃႈၼေႃႈ ယဝ်ႉၵေႃႈ မႆႉဢဵၵ်ႇသႂ်ႇၼႆၶႃႈၼေႃႈ သေႃ ဢၢၼ်ႇၼၼ်ႉတင်းၶႃႈၼေႃႈ ယဝ်ႉၵေႃႈ ဢၢႆႈမႆႉမူၼ်ႉၼႆၶႃႈၼေႃႈ သေႃဢၢႆႈသႂ် မႆႉဢဵၵ်ႇသႂ်ႇၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၵေႃႈ သႂ်ႇႁေႃႇၼႆၶႃႈၼေႃႈ ယဝ်ႉၵေႃႈ တီႈၼႆႈၵေႃႈ တေပဵၼ်သႂ်ႇထူင်ၼႆၶႃႈၼေႃႈ သႂ်ႇထူင်ၼႆၶႃႈ သႂ်ႇႁေႃႇသႂ်ႇထူင်ၼႆၶႃႈ သႂ်ႇႁေႃႇသႂ်ႇထူင်ၼႆၶႃႈၼေႃႈ။ မီး 20 ၶေႃႈၵူၺ်းၼႆၶႃႈၼေႃႈ ယႃႇလိုမ်းၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈတူဝ်ထီႉၵဝ်ႈၼႆၶႃႈၼေႃႈ။ မိူၼ်ၸိူင်ႉ တူဝ်ထီႉၵဝ်ႈ တီႈၼႆႈၵေႃႈ တေပဵၼ် လူင်လႆၼႆၶႃႈၼေႃႈ လူင်လႆၼႆၶႃႈၼေႃႈ လူင်လႆၼႆၶႃႈၼေႃႈ။ လူင်လႆၼႆႉ လူင်လႆၼႂ်းသိင်ႇၶွင် လူင်လႆၽူႈယိင်း ၸိူင်ႉၼႆၶႃႈၼေႃႈ။ တေပဵၼ်လူင်လႆၼႆႉ ၵႂၢမ်းတႆးႁဝ်းၶႃႈ မၼ်းတေဝႃႈ မဝ်းမိင်းၼႆၶႃႈၼေႃႈ။ ၵုမ်ႇမဝ်းမိင်း မိူင်းသေဢၼ်ဢၼ်ယူႇၼႆၶႃႈၼေႃႈ။ မဝ်းမိင်းၽူႈယိင်းသေၵေႃႉၵေႃႉ ဢမ်ႇၼၼ်ၵေႃႈ တေပဵၼ် မဝ်းမိင်းသူႇရႃႇယႃႈမဝ်းၵမ် ဢမ်ႇဝႃႈ ဢၼ်ၼႆႉၵေႃႈ မဝ်းမိင်းၸွမ်းတၢင်းႁၢင်ႈလီၶွင်ပိူၼ်ႈ ၸိူင်ႉၼၼ်ၵေႃႈ ဝႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လူင်လႆၼႆၶႃႈၼေႃႈ။ လူင်လႆသၢဝ်သေၵေႃႉၵေႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လူင်လႆ လူင်လႆၼႆၶႃႈၼေႃႈ။ လႆၼႆႉၶႃႈၼေႃႈ လေႃးဢၢႆႈလႆၼႆၶႃႈၼေႃႈ။ ပေႃးဝႃႈသႂ်ႇႁေႃႁိပ်ႇတၢင်း လေႃးဢၢႆႈလႆၼႆၶႃႈၼေႃႈ။ ပေႃးဝႃႈဢမ်ႇသႂ်ႇႁေႃႁိပ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇႁေႃႁိပ်ႇတၢင်းၼႃႈ တေပဵၼ်လႆၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ လေႃးဢၢႆႈလႆၼႆၶႃႈ လေႃးဢၢႆႈလႆၼႆၶႃႈၼေႃႈ။ မၼ်းသႂ်ႇႁေႃႁိပ်ႇတၢင်းၼႃႈ လေႃးလိင်းၼႆၶႃႈၼေႃႈ။ ဢဝ်ပဵၼ်သဵင်ၵၢင်ၼႆၶႃႈၼေႃႈ။ ပေႃးဢမ်ႇပႃးႁေႃႁိပ်ႇ တေပဵၼ်လႆၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ လူင်လႆၵေႃႈ မဝ်းမိင်းၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉ 10 ၼႆၶႃႈၼေႃႈ။ ၶေႃႈထီႉ 10 တေပဵၼ်ဝႃႈ ၶႂ်ႈၼႆၶႃႈၼေႃႈ။ ၶႂ်ႈၼႆၶႃႈၼေႃႈ။ ၶွင်ၶႂ်ႈၼႆၶႃႈၼေႃႈ။ ၶႂ်ႈၼႆႉၵေႃႈၶိုဝ်း ပွင်ႇဝႃႈပဵၼ်ၽႂ်ၼႆၶႃႈၼေႃႈ။ ၽႂ်လႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽႂ်ၼႆၶႃႈၼေႃႈ။ ပေႃးဝႃႈသႂ်ႇပႃးၶွင်တၢင်းၼႃႈၼႆၵေႃႈ ၶွင်ၶႂ်ႈၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈၼႆႉ သဵင်ၶေႃၶႂၢႆး လႄႈၵေႃႈ ရႆးၼႆၶႃႈ။ ရေႃးဢၢႆးရႆးၼႆၶႃႈၼေႃႈ။ ရေႃးဢၢႆးရႆးၼႆၶႃႈၼေႃႈ။ ၶႂ်ႈၼႆၶႃႈၼေႃႈ။ တေၸႂ်ႉ ဢၢႆႈမႆႉမူၼ်ႉ ၶႂ်ႈၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ဢဝ်ဢၢႆႈမႆႉမႃးရႆး မႃးပဵၼ်ၶႂ်ႈၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈ ဢၼ်ၼႆႉၵေႃႈ တွင်းၵၼ်ဝႆႉၼႆၶႃႈၼေႃႈ။ တေမီး 20 တူဝ်ၵူၺ်းၼႆၶႃႈၼေႃႈ။ ၵႆႉၵႆႉတႅမ်ႈ ၵႆႉၵႆႉဢၢၼ်ႇၵေႃႈ တေတွင်းႁင်းၵူၺ်းၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈၼေႃႈ။ လူဝ်ႇၵႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၵႆႉၽိုၵ်း ၵႆႉတႅမ်ႈၼႆၶႃႈၼေႃႈ။ တေၸိူဝ်းမေႃၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၶွင်ၶႂ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈလိၵ်ႈတႆးဝႃႈ ၶွင်ၶႂ်ႈ ယဝ်ႉၵေႃႈ တီႈပွင်ႇၵႂၢမ်းတႆးႁဝ်းတႄႉတႄႉၵေႃႈ ၶွင်ၽႂ်ၼႆၶႃႈၼေႃႈ။ ၽူႈလႂ်ၽႂ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ထႅင်ႈ ထႅဝ်ထီႉ 10 တူဝ်ထီႉ 10 ၼႆၶႃႈၼေႃႈ။ ၶႂ်ႈၼႆၶႃႈၼေႃႈ။ ၶႂ်ႈၵိၼ်ၼႆၶႃႈၼေႃႈ။ ၶႂ်ႈၼႆၶႃႈၼေႃႈ။ ၶႂ်ႈၼႆၶႃႈၼေႃႈ။ ပေႃးဝႃႈတႅမ်ႈသဵင်ဢွၵ်ႇဝႃႈ ၶႂ်ႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၶဝ်ဢွၵ်ႇသဵင်မႃး ပေႃးၵေႃႈတေဢမ်ႇဝႃႈၶၼၢတ်ႈ ၸိူင်ႉၼၼ်ၼႆၶႃႈ။ တေဝႃႈ ၶႂ်ႈၼႆၶႃႈၼေႃႈ။ ၶႂ်ႈၼႆသေ လၢႆလၢႆၼႆၶႃႈၼေႃႈ။ ၶႂ်ႈၵိၼ်ၼႆၶႃႈၼေႃႈ။ ၶႂ်ႈၵိၼ် မိူၼ်ၸိူင်ႉၵူၼ်းၽၢၵ်ႈတၢင်းၼိူဝ်ၼႆၶႃႈၼေႃႈ။ တွၼ်ႈၵဵင်းမႆႇၼႆႉ ၵႆႉဝႃႈၼႆၶႃႈၼေႃႈ။ ၶႂ်ႈၵိၼ်ၼႆၶႃႈၼေႃႈ။ ၶႂ်ႈၼွၼ်းၼႆၶႃႈၼေႃႈ။ ၶႂ်ႈယၢၵ်ႇၼႆၶႃႈၼေႃႈ။ ၶႂ်ႈယၢၵ်ႇ ၵေႃႈဝႃႈ ယၢၵ်ႇသေဢၼ်ၼၼ်ႉ ယၢၵ်ႇၵိၼ်သေဢၼ်ၼၼ်ႉ ယၢၵ်ႇၼွၼ်း ယၢၵ်ႇၵႂႃႇၼႆၵေႃႈ ၸိူင်ႉၼၼ်ၶႃႈၼႆၶႃႈၼေႃႈ။ မွၵ်ႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈတႅမ်ႈဝႃႈ ၶႂ်ႈၵိၼ်ၼႆၵေႃႈ ၶႂ်ႈၵိၼ်ၼႆၵေႃႈ တေပဵၼ်ဝႃႈ ၶႂ်ႈၵိၼ်ၵေႃႈ ၶႂ်ႈၵိၼ် ၶႂ်ႈယမ်ႉၼၼ်ႉၶႃႈၼေႃႈ။ ၶႂ်ႈၼႆၶႃႈၼေႃႈ။ ၶႆႉၵိၼ် ၶႆႉၼႆႉ ၶႃႈၵႆႉၶိုၼ်းၸမ်ႉတူၺ်း ၶႆႉၼႆႉ ပေႃးဝႃႈၵႂၢမ်းတႆးႁဝ်းတႄႉ တေဝႃႈ ၶႂ်ႈၼႆၶႃႈၼေႃႈ။ ယၵ်းၶႃႈ ၶႃႈ ၵၢင်ႇၵဵင်း ယၵ်းၸမ်ႈ ၶႂ်ႈၼႆၶႃႈၼေႃႈ။ ၶႂ်ႈၵိၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေသပ်းသွၼ်ႉဢိတ်းၼိုင်ႈၼႆၶႃႈၼေႃႈ၊ တေယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉမၼ်းတေၵႂႃႇၸႂ်ႉလၢႆလၢႆတီႈပႃးၼႆႉ မၼ်းၸင်ႇဝႃႈ ၶႂ်ႈယၢၵ်ႇ ၶႂ်ႈ ဢမ်ႇပေႃးမေႃလၢတ်ႈၼႆၶႃႈၼေႃႈ။ ပီႈၼွင်ႉၶဝ်တေၵႂႃႇႁၼ်ႁင်းၵူၺ်းၼႆၶႃႈၼေႃႈ။ ပေႃးဝႃႈတႅမ်ႈဝႃႈ ၶႂ်ႈၼႆၼၼ်ႉ တေၸႂ်ႉဢၢႆႈမႆႉမူၼ်ႉတႅမ်ႈၼႆၶႃႈၼေႃႈ။ မၼ်းယူႇတီႈထႅဝ်ပွင်ႇၵႂၢမ်းမၼ်းသေ ၵႂၢမ်းမၢႆမၼ်းၵေႃႈတေပိူင်ႈၵၼ်ၵႂႃႇဢိတ်းဢီႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉၵေႃႈတေမီးထႅဝ်ထီႉသွင်ၼႆၶႃႈၼေႃႈ။ ใบ ၼႆၶႃႈၼေႃႈ။ ใบ ၼႆၶႃႈၼေႃႈ။ ใบบัว ၼႆၶႃႈၼေႃႈ။ ใบบัว မိူၼ်ၸိူင်ႉတီႈၼႆႈၼႆႉ တေပဵၼ် ใบบัว ၼႆၶႃႈ။ ၶိုဝ်းဝႂ်မူဝ်ၼႆၶႃႈၼေႃႈ။ မႂ်မွၵ်ႇမူဝ်ၼႆၶႃႈၼေႃႈ။ မႂ်မွၵ်ႇမူဝ်ၼႆၶႃႈၼေႃႈ။ ၵေႃႈပေႃးပဵၼ်မႂ်ၶဵဝ်ၶဵဝ် မႂ်မွၵ်ႇမူဝ်ၼႆႉ ႁဝ်းႁွင်ႉ ใบบัว ၼႃႇ။ ပေႃးဝႃႈ ใบไม้ ใบไม้ ใบดอก ใบ ဢီႈသင်ၵေႃႈယဝ်ႉၼႆၶႃႈၼေႃႈ။ ပေႃးဝႃႈပဵၼ်မႂ် မီးမႂ်ၼၼ်ႉၶႃႈၼေႃႈ တေဝႃႈ ใบ ၼႆၶႃႈၼေႃႈ။ ဢၼ်ၼႆႉၵေႃႈ บอ ไอ ใบ ၼႆၶႃႈၼေႃႈ။ ใบ ၼႆၶႃႈၼေႃႈ။ ใบ မိူၼ်ၸိူင်ႉဝႃႈ ใบบัว ၼႆၵေႃႈ မိူၼ်ၸိူင်ႉဝႃႈ ดอกบัว မၼ်းၵေႃႈမိူၼ်မွၵ်ႇမူဝ်ၼႆၶႃႈၼေႃႈ။ ဝႂ်မၼ်းၼႆၶႃႈၼေႃႈ။ ပဵၼ် ပေႃးၵဵဝ်ႇၵပ်း ဝႂ်မႂ်တင်းသဵင်ႈၼႆၶႃႈၼေႃႈ။ မႂ်မႆႉသင်ၵေႃႈယဝ်ႉၼႆၶႃႈၼေႃႈ။ တႅမ်ႈဝႃႈ ใบ ၼႆၶႃႈၼေႃႈ။ บอ ไอ ใบ ၼႆၶႃႈၼေႃႈ။ ၸႂ်ႉဢၢႆႈမႆႉမူၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ ใส ၼႆၶႃႈ။ ใส ၶႃႈၼေႃႈ။ ใส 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 ၼႆၶႃႈၼေႃႈ။ ใส မိူၼ်ၸိူင်ႉဝႃႈ ใสใส တႃใสใส ၼႆၵေႃႈ ဢၢပ်ႈတေၸႂ်ႉဢၼ်ၼႆႉၼႆၶႃႈၼေႃႈ။ တႃใสใส ၼႆၶႃႈၼေႃႈ။ ใส ၼႆၶႃႈၼေႃႈ။ ႁႂ်ႈใสသိူင်ႇႁိုင်ၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းတႅမ်ႈပုင်ႇၸၢမ် တႅမ်ႈၼႄၽိတ်းၼႆၶႃႈၼေႃႈ။ ဢဝ်မႃးပဵၼ် ใส ၼႆၶႃႈ။ မိူၼ်ၸိူင်ႉတၢင်းၼိူဝ်ၵေႃႈ တေမီး ใส ဢဝ်ၵမ်းၼိုင်ႈၼႆၶႃႈၼေႃႈ။ ใส မိူၼ်ၸိူင်ႉဝႃႈ တႃใสใส ၼႆ ဢမ်ႇပႃးမႆႉဢဵၵ်ႇၼႆၶႃႈၼေႃႈ။ ဢမ်ႇပႃး ပေႃးပႃးမႆႉဢဵၵ်ႇၼႆ မၼ်းတေပဵၼ် ใส ၼႆၶႃႈၼေႃႈ။ ဢေႃႈၶႃႈ ซอ ไอ สอ ไอ ใส ၼႆၶႃႈၼေႃႈ။ မိူၼ်ၸိူင်ႉတႃใสใส တႃใสใส ဢၼ်ပီႈပေႃးဢၢမ်းယဝ်ႉ ဢၼ်မႃးၶႃႈၼေႃႈ။ ၵေႃႈဢဝ် ใส ဢၼ်ၼႆႉတႅမ်ႈၼႆၶႃႈၼေႃႈ။ ၵေႃႈ ใส ၼႆၶႃႈၼေႃႈ။ ဢမ်ႇပႃးယၵ်းၵၼ်ၼႆၶႃႈ။ ใส จื่นใส မိူၼ်ၸိူင်ႉဝႃႈ ႁဝ်းၶႃႈတေတႅမ်ႈ จื่นใส ၼႆၵေႃႈ ဢဝ် ใส ဢၼ်ၼႆႉတႅမ်ႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းသႂ်ႇမႆႉဢဵၵ်ႇ ใส่ใจ ၼႆပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ใส่ใจ ၵေႃႈ ၵႂၢမ်းတႆးၵေႃႈတေဝႃႈ သႂ်ႇၸႂ် ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တီႈၼႆႈ ပီႈၼွင်ႉၶဝ် ဢမ်ႇသႂ်ႇပႃးမႆႉဢဵၵ်ႇၼႆၵေႃႈ တေပဵၼ် จื่นใส ဢမ်ႇၼၼ်ၵေႃႈ คำใส ႁိုဝ်ၵေႃႈ ใส ပေႃးဝႃႈ ใสသိူင်ႇႁိုင်ၼၼ်ႉၶႃႈၼေႃႈ။ ဢဝ် ใส ဢဝ်ဢၢႆႈမႆႉမူၼ်ႉၼႆၶႃႈၼေႃႈ။ ဢဝ်ၼႆႉတႅမ်ႈၼႆၶႃႈ။ ယဝ်ႉၵေႃႈ တေမီးထႅင်ႈ ၶေႃႈထီႉ 14 ၼႆၶႃႈၼေႃႈ။ ใด ၼႆၶႃႈၼေႃႈ။ ၸႂ်ႉၵပ်း ดอเด็ก ၼႆၶႃႈၼေႃႈ။ ဝႃႈမၼ်းၸႂ်ႉ ပီႈၼွင်ႉၶဝ်တေလႆႈၾၢင်ႉသတိတူၺ်း ဝႃႈမၼ်းၸႂ်ႉ ၸွမ်းတူဝ်လႂ်ၽွင်ႈၼႆၼၼ်ႉၶႃႈၼေႃႈ။ ဢၼ်ၼႆႉတေပဵၼ် ดอเด็ก ၼႆၶႃႈၼေႃႈ။ ดอ ไอ ใด ၼႆၶႃႈၼေႃႈ။ สิ่งใด ၼႆၶႃႈ။ สิ่งใด ၵေႃႈ ဢၼ်လႂ်ၼႆၶႃႈ။ สิ่งใดที่ทำให้มีความสุขก็จงทำต่อไป ၼႆၶႃႈၼေႃႈ။ မၼ်းၸင်ႇဝႃႈၸိူင်ႉၼႆၶႃႈၼေႃႈ။ สิ่ง ၼႆၶႃႈၼေႃႈ။ ซอ อิ งอ สิง ၼႆၶႃႈၼေႃႈ။ ไม้เอก สิ่ง ၼႆၶႃႈ။ ซอ อิ งอ ซอ อิ งอ สิง ၼႆၶႃႈၼေႃႈ။ ယဝ်ႉၵေႃႈ ไม้เอก สิ่ง ၼႆၶႃႈၼေႃႈ။ สิ่งใด ၼႆၶႃႈၼေႃႈ။ สิ่งใด ၵေႃႈပွင်ႇဝႃႈ ဢၼ်လႂ်ၼႆၶႃႈၼေႃႈ။ ဢၼ်လႂ် လွင်ႈလႂ်ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ၸႂ်ႉၵပ်း ดอเด็ก ၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉ 15 ၼႆၶႃႈၼေႃႈ။ ဢၼ်ၼႆႉၵေႃႈ นอ ไอ ใน ၼႆၶႃႈၼေႃႈ။ นอ ไอ ใน ၼႆၶႃႈ။ ၵဵဝ်ႇၵပ်း တၢင်းၼႂ်းၼႆၶႃႈၼေႃႈ။ ၼႂ်းႁိူၼ်း ၼႂ်းႁွင်ႈ ၼႂ်းဝဵင်း ၼႂ်းဝၢၼ်ႈ ဢမ်ႇဝႃႈၼႆၶႃႈၼေႃႈ။ ในหมู่บ้าน ၼႆၶႃႈၼေႃႈ။ ในหมู่บ้าน ในเมือง ၼႆၶႃႈၼေႃႈ။ ในห้อง တီႈၼႆႈ ในบ้าน ၼႆၶႃႈၼေႃႈ။ ပေႃးဝႃႈၵဵဝ်ႇၵပ်းတၢင်းၼႂ်းတၢင်းသဵင်ႈၼႆၼႆႉ တေဢဝ် นอหนู ၼႆႉ ယဝ်ႉၵေႃႈသႂ်ႇ ဢၢႆႈမႆႉမူၼ်ႉ ၼႆၶႃႈၼေႃႈ။ ในนา ၼႆၶႃႈၼေႃႈ။ မၼ်းၸိူင်ႉဢၼ်ၼႆႉ ၶႃႈႁဝ်းတေတႅမ်ႈဝႆႉ ในนา ၼႆၶႃႈၼေႃႈ။ ပေႃးဝႃႈတႅမ်ႈ ႁဝ်းၶႃႈတေတႅမ်ႈႁႂ်ႈမၼ်းဢွၵ်ႇသဵင်ပီႇပီႇ မိူၼ်ၸိူင်ႉထႆးၶဝ်ၼၼ်ႉ တေႁွင်ႉဝႃႈ ၼႂ်းၼႃႈ ၵႆႇၶိုၼ်းၸမ်ႈၼႃႈ ၼႂ်း ၼႆၶႃႈၼေႃႈ။ ในนา ၼႆၶႃႈၼေႃႈ။ ပေႃးဝႃႈတီႈပွင်ႇၵႂၢမ်းတႆးႁဝ်းတႄႉတႄႉ မၼ်းၵေႃႈတေပွင်ႇဝႃႈ ၼႂ်းၼႃး ၼႆၶႃႈၼေႃႈ။ ၼႂ်းၼႃး ၼႆၶႃႈၼေႃႈ။ မၢင်တီႈၵေႃႈ တေႁွင်ႉဝႃႈ ၼႂ်းၼႃး ၼႆၶႃႈၼေႃႈ။ မၢင်တီႈၵေႃႈၼေႃႈ ၵႂၢမ်းသဵင်လၢတ်ႈမၼ်းတေမိူၼ်ၵၼ် ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေတႅမ်ႈလိၵ်ႈတႆးႁဝ်းၶႃႈ ပဵၼ်ၼႂ်းပပ်ႉလိၵ်ႈပပ်ႉလၢႆးၼႆ ႁဝ်းၶႃႈထုၵ်ႇလီတႅမ်ႈဝႃႈ ၼႂ်းၼႃး ၼႆၶႃႈၼေႃႈ။ ဢၼ်ၼႆႉပဵၼ်ထုၵ်ႇ ၼႆၶႃႈၼေႃႈ။ ၼႂ်းၼႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လိၵ်ႈတႆး ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႂႃႇတႅမ်ႈၼႂ်းလိၵ်ႈ ပေႃးဝႃႈႁဝ်းၶႃႈလၢတ်ႈတႄႉၵေႃႈ လၢတ်ႈၼႂ်းၼႃးၵေႃႈလႆႈ ၼႂ်းၼႃးၵေႃႈလႆႈ ၼႆၶႃႈၼေႃႈ။ ၵူၺ်းၵႃႈ ႁႂ်ႈမၼ်းထုၵ်ႇတွင်ႉပဵၼ်တၢင်းၵၢၼ် ၼႆၶႃႈၼေႃႈ။ ပေႃးဝႃႈၵႂႃႇတႅမ်ႈၼႂ်းလိၵ်ႈၼႂ်းပပ်ႉၼႆ တႅမ်ႈဝႃႈ ၼႂ်း ၼႃး ၼႆၶႃႈၼေႃႈ။ ၼ ၵၢင်ႉၵိင်ႇ ၸမ်ႈ ၼႂ်း ၸမ်ႈၼႃႈ ၼႂ်း ၼႆၶႃႈၼေႃႈ။ ပဵၼ်လိၵ်ႈတႆးမႃးႁႃႈတူဝ် ၼႆၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၶႃႈႁူႉ ၼႆၶႃႈၼေႃႈ။ သင်ဝႃႈၽိတ်းပိူင်ႈၼႆၵေႃႈ ၼႄႉၼမ်းလၢတ်ႈၼႄမႃးလႆႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ဢၼ်ၼႆႉ ၸႂ်ႉၵပ်း ၶျေႃးၶျၢင်ႉ ၼႆၶႃႈၼေႃႈ။ တူဝ်ၶေႃႈထီႉ 16 ၼႆၶႃႈၼေႃႈ။ ၶျေႃးၶျၢင်ႉ ၼႆၶႃႈၼေႃႈ။ ၶျေႃး ဢႆႇ ၶျႆႇ ၼႆၶႃႈၼေႃႈ။ မႆႉဢဵၵ်ႇ ၶျႆႉ ၼႆၶႃႈၼေႃႈ။ ၶျႆႉ ၼႆၶႃႈၼေႃႈ။ မႆႉဢဵၵ်ႇ ၶျႆႉ ၼႆၶႃႈ။ ၶျေႃး ဢႆႇ ၶျႆႇ မႆႉဢဵၵ်ႇ ၶျႆႉ ၼႆၶႃႈၼေႃႈ။ မိူၼ်ၸိူင်ႉမိူဝ်ႈၵႆႈတၢင်းၼိူဝ်ၼၼ်ႉ တီႈႁဝ်းၶႃႈဝႃႈ ၶျႆႉ ဢၼ်ၼၼ်ႉ ဢၼ်ၼၼ်ႉ မၼ်းပဵၼ်မႆႉထူဝ်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸႂ်ႉ ၼႆၶႃႈၼေႃႈ။ ၸႂ်ႉ ႁဵတ်းသင်သေလွင်ႈလွင်ႈၼႆႉ တေပဵၼ်မႆႉထူဝ်း ၶျႆႉ ၼႆၶႃႈၼေႃႈ။ ဢၼ်ၼႆႉပဵၼ်မႆႉဢဵၵ်ႇ ၶျႆႉ ၼႆၶႃႈ။ မႆႉဢဵၵ်ႇ ၶျႆႉလႅဝ်း ၶျႆႉလႅဝ်း ၼႃႇ ၶျႆႉလႅဝ်း ၼႆႉ မိူၼ်ၸိူင်ႉဝႃႈ ၸႂ်ႈယဝ်ႉ ၼႆၶႃႈ ၶျႆႉ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ คุณทำนั่นใช่ไหม ၼႆႉၵေႃႈ ႁဝ်းၵေႃႈပွၵ်ႈဝႃႈ ၶျႆႉ ၼႆၶႃႈၼေႃႈ။ ใช่ครับ ၼႃႇ ၸိူင်ႉၼႆၶႃႈၼေႃႈ။ ใช่ค่ะ ၼႆႉ ใช่แล้ว ၼႆႉ ပွင်ႇဝႃႈ ၸႂ်ႈ ၼႆၶႃႈၼေႃႈ။ ၸႂ်ႈယဝ်ႉ ထုၵ်ႇမႅၼ်ႈယဝ်ႉ ၼႆ ၸိူင်ႉၼၼ်ၵေႃႈ တေၸႂ်ႉဢၼ်ၼႆႉ ၼႆၶႃႈၼေႃႈ။ ၶျေႃး ဢႆႇ ၶျႆႇ မႆႉဢဵၵ်ႇ ၶျႆႉ ၼႆၶႃႈၼေႃႈ။ ใช่แล้ว ၼႆၶႃႈၼေႃႈ။ ไม่ใช่ ဢမ်ႇၸႂ်ႈ ၼႆၵေႃႈ ဢၼ်ၼႆႉ ၼႆၶႃႈၼေႃႈ။ ใช่แล้ว ไม่ใช่ ၼႆၵေႃႈလႆႈ ၼႆၶႃႈၼေႃႈ။ ပေႃးဝႃႈတီႈၼႆႈၼႆႉ ၶျႃႉ ၶႃႉ ႁွပ်ႇ ၵေႃႈတေပဵၼ် ၶျႃႉ ၼႆၶႃႈ ၶျႃႉ လႄႈၵေႃႈ ၵၢႆႇၶိုၼ်း ၸမ်ႈတႂ်ႈ ၶျႆႉ ၼႆၶႃႈ။ ใช่แล้ว ၼႆၶႃႈၼေႃႈ။ ပေႃးဝႃႈၵႂၢမ်းတႆးၵေႃႈ တေဝႃႈ ၸႂ်ႈယဝ်ႉ ထုၵ်ႇမႅၼ်ႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လိၵ်ႈတႆးႁဝ်း ၼႆၶႃႈၼေႃႈ။ ၸႂ်ႉ ၶျေႃးၶျၢင်ႉၼႆႉၵေႃႈ ၸႂ်ႉၵပ်း ဢႆႇ မႆႉမူၼ်ႉ တီႈၼႆႈလႆႈထႅင်ႈတူဝ် ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ တေႃးတဝ်ႇ ၼႆၶႃႈၼေႃႈ။ ၸႂ်ႉၵပ်း တေႃးတဝ်ႇၵေႃႈမီး ၼႆၶႃႈၼေႃႈ။ တေႃး ဢႆႇ တႆႈ ၼႆၶႃႈၼေႃႈ။ မႆႉထူဝ်း တႆႉ ၼႆၶႃႈၼေႃႈ။ တႆႉ ၼႆၶႃႈ တႆႉၼႆႉ ပေႃးဝႃႈႁဝ်းၶႃႈတေၸႂ်ႉ တေႃးတဝ်ႇ ယဝ်ႉၵေႃႈ ဢႆႇ မႆႉမူၼ်ႉ ဢၼ်ၼႆႉ ၼႆၶႃႈၼေႃႈ။ ၸႂ်ႉမႆႉထူဝ်း တႆႉ ၼႆၶႃႈၼေႃႈ။ တႆႈလူတ်ႉ တႆႈတဵင် ၼႆၶႃႈၼေႃႈ။ တႆႈပၢၼ်ႉ ၼႆၶႃႈၼေႃႈ။ တႆႈတွႆႇ ၼႆၶႃႈ ၶိုဝ်းပွင်ႇဝႃႈ တၢင်းတႂ်ႈ ၼၼ်ႉၶႃႈၼေႃႈ၊ တၢင်းတႂ်ႈ ၼႆၶႃႈၼေႃႈ။ တႂ်ႈ ပေႃးဝႃႈယူႇတၢင်းတႂ်ႈပိူၼ်ႈၼႆႉ တႂ်ႈသင်ၵေႃႈယဝ်ႉ ၼႆၶႃႈၼေႃႈ။ ဢဝ်တေႃးတဵၵ်း ယဝ်ႉၵေႃႈ ဢႆႇ မႆႉမူၼ်ႉ ၼႆႉတႅမ်ႈ ၼႆၶႃႈၼေႃႈ။ ယဝ်ႉၵေႃႈ မႆႉထူဝ်း ၼႆၶႃႈၼေႃႈ။ တႂ်ႈလူတ်ႉ ၼႆၶႃႈ မိူၼ်ၸိူင်ႉဝႃႈ တႂ်ႈၵႃး ၼႆၶႃႈၼေႃႈ။ တႂ်ႈလူတ်ႉ ပဵၼ်လူတ်ႉၶိူင်ႈ လူတ်ႉယူၼ်း ၼႆၶႃႈၼေႃႈ။ ၸိူင်ႉၼၼ်ၵေႃႈယဝ်ႉ ၼႆၶႃႈၼေႃႈ။ ပေႃးဝႃႈပဵၼ်ၵႃးယႂ်ႇၼႆၵေႃႈ တေပဵၼ်တႂ်ႈ ၼႆၶႃႈ။ တႃႇၵၢင်ႇၵိင်ႇ ၵၢင်ႇၵိင်ႇ ယၵ်းၸမ်ႈ တႂ်ႈ ၼႆၶႃႈၼေႃႈ။ တႂ်ႈၵႃး ၼႆၶႃႈၼေႃႈ။ တႂ်ႈလူတ်ႉ ၼႆၶႃႈၼေႃႈ။ တႂ်ႈလူတ်ႉ ၼႆၶႃႈၼေႃႈ။ တႂ်ႈလူတ်ႉ ၼႆၶႃႈၼေႃႈ။ ၵေႃႈပွင်ႇဝႃႈ တႂ်ႈၵႃး ၼႆၶႃႈၼေႃႈ။ ဝႃႈတၢင်းတႂ်ႈသဵင်ႈသဵင်ႈၼႆႉၵေႃႈ တေတေႃးတဝ်ႇ ယဝ်ႉၵေႃႈ ဢႆႇ မႆႉမူၼ်ႉ ၼႆၶႃႈၼေႃႈ။ မႆႉထူဝ်း ၼႆၶႃႈၼေႃႈ။ ၶေႃႈထီႉ 17 ၼႆၶႃႈၼေႃႈ။ ယဝ်ႉၵေႃႈ တေမႃးထႅင်ႈတီႈ ၶေႃႈထီႉ 18 ၼႆၶႃႈၼေႃႈ။ တေၸမ်တေမူတ်းယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ တူၺ်းၸွမ်းၵႂႃႇ ၼႆၶႃႈၼေႃႈ။ ၵႆႉၵႆႉတူၺ်းဢဝ် ၼႆၶႃႈၼေႃႈ။ မီး 20 တူဝ်ၵူၺ်း ၼႆၶႃႈၼေႃႈ။ ဝႃႈမၼ်းၸႂ်ႉၵပ်းတူဝ်သင်လၢႆလၢႆ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈတူဝ်ထီႉ 18 ၼႆၶႃႈၼေႃႈ။ ၸႂ်ႉၵပ်း ပေႃး ပႆမႆႉ ၼႆၶႃႈၼေႃႈ။ ပေႃး ပႆမႆႉ ၼႆၶႃႈၼေႃႈ။ ပေႃး ဢႆႇ ပႆ မႆႉဢဵၵ်ႇ ပႆႉ ၼႆၶႃႈၼေႃႈ။ ပႆႉ ဢၼ်ၼႆႉၶႃႈၼေႃႈ။ ပေႃးဝႃႈ ပေႃး ဢႆႇ ပႆ ၼႆၶႃႈၼေႃႈ။ မႆႉဢဵၵ်ႇ ပႆႉ ၼႆၶႃႈၼေႃႈ။ ၵူၼ်းပႆႉ ၼႆၶႃႈ။ ၵူၼ်းပႆႉ ၵူၼ်းပႆႉၼႆႉ ပွင်ႇဝႃႈပဵၼ်ၵူၼ်းဢႃႉ ၼႆၶႃႈၼေႃႈ။ ၵူၼ်းဢႃႉ ၵူၼ်းတီႈလၢတ်ႈသင်ဢမ်ႇလႆႈ ၼႆၶႃႈၼေႃႈ။ ၵူၼ်းဢႃႉ ၼႆၶႃႈၼေႃႈ။ ၵူၼ်းပႆႉ ပဵၼ်ပႆႉ ၼႆၶႃႈၼေႃႈ။ ပဵၼ်ၵူၼ်းပႆႉ ၼႆၶႃႈၼေႃႈ။ ပဵၼ်ၵူၼ်းပႆႉၵေႃႈ ပဵၼ်ၵူၼ်းဢႃႉ ၼႆၶႃႈၼေႃႈ။ တီႈလၢတ်ႈၵႂၢမ်းဢမ်ႇလႆႈ ၶဝ်ၸႂ်ႉမိုဝ်းသေ လၢတ်ႈတေႃႇၵၼ် ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈပဵၼ် ပေႃး ဢႆႇ ပႆ ၼႆၶႃႈၼေႃႈ။ ပဵၼ်ပႆမႆႉ ပႆတွၵ်ႇ ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇမႆႉထူဝ်း ပႆႉ ၼႆႉပဵၼ်ၵူၼ်းပႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈၵူၼ်းပႆႉ ဝႃႈသင်ဝႃႈၸိူင်ႉၼႆၵေႃႈ တေၸႂ်ႉ ဢႆႇ မႆႉမူၼ်ႉ ၼႆၶႃႈၼေႃႈ။ ၵူၼ်းပႆႉ ၼႆၶႃႈၼေႃႈ။ ပေႃးဝႃႈၵႂၢမ်းတႆးႁဝ်းၵေႃႈ တေဝႃႈၵူၼ်းဢႃႉ ၼႆၶႃႈၼေႃႈ။ ယဝ်ႉၵေႃႈ တူဝ်ထီႉ 19 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ယႆး ၼႆၶႃႈၼေႃႈ။ ယေႃးယၵ်းၵေႃႈ ၸႂ်ႉၶူႈၸွမ်း ဢႆႇ မႆႉမူၼ်ႉ ၼႆၶႃႈၼေႃႈ။ ယေႃး ဢႆႇ ယႆး ၼႆၶႃႈၼေႃႈ။ မိူၼ်ၸိူင်ႉ သဵၼ်ႈယႆး ၼႆၶႃႈၼေႃႈ။ မိူၼ်ၸိူင်ႉ သဵၼ်ႈယႆး ၼႆၶႃႈ။ တေၸႂ်ႉ ဢႆႇ မႆႉမူၼ်ႉ ၼႆၶႃႈၼေႃႈ။ သဵၼ်ႈယႆး ၼႆၶႃႈ။ ပေႃးပဵၼ်ၵႂၢမ်းတႆးႁဝ်း မိူၼ်ၸိူင်ႉဝႃႈ ပဵၼ်သဵၼ်ႈပဵၼ်ယႆး ၼႆၶႃႈၼေႃႈ။ ပဵၼ်သဵၼ်ႈပဵၼ်ယႆး ၼႆၶႃႈ။ ၶိူဝ်းၶိူဝ်းယႆးယႆး ၼႆၶႃႈၼေႃႈ။ ပဵၼ်သဵၼ်ႈပဵၼ်ယႆး ၸိူင်ႉၼႆၶႃႈၼေႃႈ။ ၵေႃႈ ၸႂ်ႉပဵၼ် ယေႃး ဢႆႇ ယႆး ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈ တူဝ်ထီႉ 20 ၼႆၶႃႈၼေႃႈ။ တူဝ်ၵမ်းလိုၼ်းသုတ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႆႉ ၼႆၶႃႈၼေႃႈ။ ၵေႃ ဢွၵ်ႇသဵင်ၵေႃ ၵေႃ သဵင်ၵႃႉ ယူႇတၢင်းၼႃႈ ၼႆၶႃႈၼေႃႈ။ လေႃး ဢႆႇ လႆႈ ၼႆၶႃႈၼေႃႈ။ မႆႉထူဝ်း လႆႉ ၼႆၶႃႈၼေႃႈ။ ပေႃးမႃးဢၢၼ်ႇပွင်ၵၼ်ၼႆႉ မၼ်းၵေႃႈတေဢွၵ်ႇဝႃႈ ၵႆႉ ၼႆၶႃႈၼေႃႈ။ ဢဝ် ၵႆႉ ၼႆၶႃႈ။ ၵေႃႈ ၵႆႇ ယူႇတၢင်းၼႃႈပဵၼ် ၵႃႉ ၼႆၶႃႈၼေႃႈ။ ယဝ်ႉၵေႃႈ လႆႉ တၢင်းလင် ၼႆၶႃႈၼေႃႈ။ ပေႃးဢၢၼ်ႇၸွမ်းၵၼ်မူတ်းမူတ်းၵေႃႈ ဢၢၼ်ႇဝႃႈ ใกล้ ၼႆၶႃႈၼေႃႈ။ ใกล้หมด ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ใกล้หมด ၼႆၵေႃႈ ၸမ်တေမူတ်း ၼႆၶႃႈၼေႃႈ။ ใกล้หมด ใกล้ถึงเวลาแล้ว ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸမ်တေ ၼႆၶႃႈၼေႃႈ။ ใกล้ ၼႆၶႃႈၼေႃႈ။ ใกล้หมด ၼႆၶႃႈၼေႃႈ။ ၸမ်တေမူတ်းၼႃႇ။ ใกล้ไปแล้ว ၼႆၶႃႈ။ မိူၼ်ၸိူင်ႉဝႃႈ ၸမ်တေၵႂႃႇယဝ်ႉ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ รถใกล้ออกแล้ว รถใกล้ออกแล้ว ၼႃႇ။ ၵေႃႈမိူၼ်ၸိူင်ႉဝႃႈ လူတ်ႉၸမ်တေဢွၵ်ႇယဝ်ႉ ၼႆၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉဝႃႈ ใกล้หมด ၼႆၵေႃႈ တေပဵၼ် ႁဝ်းၶႃႈၵေႃႈ တေတႅမ်ႈ ใกล้หมด ၼႆၶႃႈၼေႃႈ။ ပေႃးဝႃႈၵႂၢမ်းတႆးတႄႉတႄႉၵေႃႈ တေပဵၼ်ဝႃႈ ၸမ်တေမူတ်း ၼႆၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈ ပီႈၼွင်ႉၶဝ် တေပွင်ႇၸႂ်ယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမီးတိုဝ်ႉတၢင်းမႃးသပ်းလႅင်းၼႄ လွင်ႈဢၢႆႈမႆႉမူၼ်ႉ ၼႆၶႃႈၼေႃႈ။ 20 တူဝ် ၼႆၶႃႈၼေႃႈ။ တေၸႂ်ႉၵပ်းတူဝ်သင်လၢႆလၢႆ ၼႆၶႃႈၼေႃႈ။ ယဝ်ႉၵေႃႈ ၸႂ်ႉတီႈပွင်ႇၸိူင်ႉႁိုဝ်ၽွင်ႈ ၼႆၼၼ်ႉၶႃႈၼေႃႈ။ ၸွမ်းၼင်ႇၶႃႈႁဝ်းပွင်ႇၸႂ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ တေပဵၼ်ၽွၼ်းလီ တွၼ်ႈတႃႇၼွင်ႉၼွင်ႉပီႈပီႈ ၸိူဝ်းဢၼ် သူၼ်ၸႂ် သူင်ၸႂ် တိုၵ်ႉလဵပ်ႈႁဵၼ်းလိၵ်ႈထႆး ၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶဝ်ၵေႃႈ ၸွမ်းၼင်ႇႁူႉၵၼ် ၼႆၶႃႈၼေႃႈ။ မႃးမိူင်းထႆးၵၼ်ၼမ်ၼႃႇ ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေပဵၼ်ၽွၼ်းလီ ၼႂ်းၼႃႈၵၢၼ်တႃငၢၼ်း တေလႆႈၸႂ်ႉ ၼႆၶႃႈၼေႃႈ။ တႅမ်ႈတႅမ်ႈမၢႆမၢႆၽွင်ႈ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လၢတ်ႈႁႂ်ႈမၼ်းပီႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် လႆႈတူၺ်းလႆႈဢၢၼ်ႇယဝ်ႉ မီးၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၼႆၵေႃႈ ပဵၼ်ဢၼ်ႁၢၼ်ႉၸႂ်တႄႉတႄႉဝႃႈဝႃႈ ၼႆၶႃႈၼေႃႈ။ ယွမ်း ၵိုင်ႇၵႃႈႁဝ်း ၸႂ်ႉဝေႇလႃးသေ ၸႂ်ႉၶၢဝ်းယၢမ်းသေ မႃးတႅမ်ႈသေ ဢတ်းၶလိပ်ႉ ၼႆၶႃႈၼေႃႈ။ ဢဝ်ၶိုၼ်ႈမႃး ၼႆၶႃႈၼေႃႈ။ ယွၼ်းတူင်ႉတၵ်ႉမႂ်ႇသုင် ၵူႈၵေႃႉၵူႈၵူၼ်းလႄႈ ၶႃႈၼေႃႈ။ ၽၢၵ်ႇတိတ်းတၢမ်း ၼႆၶႃႈၼေႃႈ။ သပ်ႉသၶရၢႆႉ ၼႆၶႃႈၼေႃႈ။ ၵူတ်းလၢႆႉ တဵၵ်းသျႄးပၼ် ၼႆၶႃႈၼေႃႈ။ ၶလိပ်ႉဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ယွၼ်းၵိုတ်းလိုဝ်ႈတီႈၼႆႈ တွၼ်ႈတႃႇၶလိပ်ႉၼႆႉ ၼႆၶႃႈၼေႃႈ။ ၶလိပ်ႉတေမႃးၵေႃႈ တေမီး ဢၢႆႈမႆႉမႃးရႆး ၼႆၶႃႈၼေႃႈ။ ဝႃႈၸႂ်ႉၸွမ်းတူဝ်သင်လၢႆလၢႆ ၼႆၶႃႈၼေႃႈ။ ၸႂ်ႉၸိူင်ႉႁိုဝ် ၼႆၶႃႈၼေႃႈ။ တေမႃးလၢတ်ႈၼႄ ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။